မိူဝ်ႈပၢၼ် ၶုၼ်ႁေႃၶမ်းပိၼ်ႇထုသႃႇရႃႉ လႆႈဢုပ်ႉပိူင်ႇၽွင်းငမ်းဝႆႉၼၼ်ႉ မီးယူႇဝၼ်းၼိုင်ႈ ၶုၼ်ႁေႃၶမ်းလႆႈၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈ ယဝ်ႉၵၢပ်ႈသွမ်းၵႃႈတီႈၽြႃးပဵၼ်ၸဝ်ႈ ၵူၺ်းဢမ်ႇလႆႈယၢတ်ႇၼမ်ႉ လႄႈၵၢဝ်ႇထိုင်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းဢၼ်သဵင်ႈႁၢႆတၢႆၵႂႃႇ လႄႈမၼ်းၸၢႆးလႆႈၼွၼ်းၾၼ်ႁၼ် ပီႈၼွင်ႉၸိူဝ်ႉၶိူဝ်းမႃးပၼ်ၾၼ် ပဵၼ်ၽၢင်ႁၢင်ႈဢၼ်ႁဵဝ်ႇႁႅင်ႈ လႄႈႁွင်ႉႁႆႈမိူၼ်တုၵ်ႉၶၶၢၼ်ၸႂ်ႁႅင်းၼႃႇ။ ပေႃးထိုင်မႃးၵၢင်ၼႂ်ၸဝ်ႉ ၸဝ်ႈၶုၼ်ႁေႃၶမ်းပိၼ်ႇထုသႃႇရႃႉ ၸင်ႇလႆႈၵႂႃႇလၢတ်ႈၼႄၵႃႈတီႈၽြႃးပဵၼ်ၸဝ်ႈ ၸင်ႇလၢတ်ႈၼႄဝႃႈ မိူဝ်ႈၶမ်ႈဝႃး မၼ်းၸဝ်ႈလႆႈၼွၼ်းၾၼ်ႁၼ် မိူၼ်လႆႈငိၼ်းသဵင် ပေႃႈမႄႈဢၼ်လူႉႁၢႆတၢႆၵႂႃႇယဝ်ႉ ဢိၵ်ႇပႃးပီႈၼွင်ႉၸိူဝ်ႉၶိူဝ်းဢၼ်သဵင်ႈႁၢႆတၢႆၵႂႃႇ ဢွၼ်ၵၼ်မႃးႁွင်ႉသႅၼ်ႇႁႆႈ မိူၼ်တုၵ်ႉၶၶၢၼ်ၸႂ်ႁႅင်းၼႃႇ။ ၽြႃးပဵၼ်ၸဝ်ႈၸင်ႇလၢတ်ႈၼႄဝႃႈ ၶုၼ်ႁေႃၶမ်းဢိူၺ်း သူၵၢပ်ႈသွမ်းလႄႈလူႇတၢၼ်းၼႆႉ ပဵၼ်ၽွၼ်းလီဢၼ်ၼိုင်ႈဢေႃႈ။ မၼ်းမီးၽွၼ်းလီႁႅင်း ထိုင်တီႈသူၸၢင်ႈဢွၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းဢၼ်သဵင်ႈၵၢမ်ႇၵႂႃႇယဝ်ႉ ပူၼ်ႉလွတ်ႈလႆႈဢေႃႈ။ ၶုၼ်ႁေႃၶမ်းသိုပ်ႇထၢမ်တီႈၽြႃးပဵၼ်ၸဝ်ႈထႅင်ႈဝႃႈ ၶႃႈတေလႆႈႁဵတ်းႁိုဝ်ၽွင်ႈ ပုၼ်ႈတႃႇတေဢွၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းဢၼ်သဵင်ႈႁၢႆတၢႆၵႂႃႇယဝ်ႉ တေလႆႈပူၼ်ႉလွတ်ႈ။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ သင်မိူဝ်ႈသူၵၢပ်ႈသွမ်းႁိုဝ်လူႇတၢၼ်းၼၼ်ႉ ႁႂ်ႈသူယၢတ်ႇၼမ်ႉ ၽႄႈမဵတ်ႉတႃႇပၼ် ပီႈၼွင်ႉဢၼ်သဵင်ႈၵၢမ်ႇၵႂႃႇယဝ်ႉ။ ၶုၼ်ႁေႃၶမ်းမိူဝ်ႈလႆႈငိၼ်းယဝ်ႉ မၼ်းၸဝ်ႈၸင်ႇလႆႈႁၢင်ႈႁႅၼ်းတၢင်းလူႇ ပုၼ်ႈတႃႇတေၵၢပ်ႈသွမ်း တႄႇတေယၢတ်ႇၼမ်ႉပၼ် ပီႈၼွင်ႉၸိူဝ်ႉၶိူဝ်းဢၼ်သဵင်ႈၵၢမ်ႇၵႂႃႇယဝ်ႉ ႁႂ်ႈၶဝ်ပူၼ်ႉလွတ်ႈ။ ၶုၼ်ႁေႃၶမ်းၵေႃႈၸင်ႇလႆႈယၢတ်ႇၼမ်ႉပၼ် ၸွမ်းလူၺ်ႈဢထိထၢၼ်ႇ လွင်ႈတင်ႈၸႂ် လႄႈပိုၼ်ၽႄႈမဵတ်ႉတႃႇပၼ် မူႇပီႈၸုမ်းၼွင်ႉဢၼ်သဵင်ႈၵၢမ်ႇၵႂႃႇယဝ်ႉ ၵေႃႈမိူဝ်ႈၶဝ်လႆႈႁပ်ႉႁူႉ ဢဝ်ၵုသူဝ်ႇ ၶဝ်တေၵတ်းယဵၼ် သင်ပဵၼ်ၽီပိၵ်ႉတူႇပိၵ်ႉတႃ ၸႃႉၵႂႃႇၸိူဝ်းၼႆႉ ၶၢပ်ႈတူဝ်ၶဝ်မိူၼ်ပဵဝ်ၾႆးသေ ယၢႆႈၽႄၵၼ်ၵႂႃႇ လုၵ်ႉတီႈၸႃႉၵႂႃႇႁွတ်ႈတီႈလီလႆႈၼႆႉ ပဵၼ်ပွၵ်ႈဢွၼ်တၢင်း တီႈလုမ်ႈၾႃႉ ၸင်ႇပဵၼ်မႃးတီႈယၢတ်ႇၼမ်ႉဢၼ်ဝႃႈၼၼ်ႉဢေႃႈ။ ၵၢၼ်သူင်ႇမဵတ်ႉတႃႇ ၸွမ်းလူၺ်ႈၸႂ်သတ်ႉထႃႇဢၼ်တႄႉမၼ်း ၼႆႉၸၢင်ႈသူင်ႇထိုင်ဝိၺိၺ်ႇဢၼ်တုၵ်ႉၶၶၢၼ်ၸႂ် ဢွၵ်ႇပူၼ်ႉလွတ်ႈလႆႈ လုၵ်ႉတီႈၸႃႉၵႂႃႇႁွတ်ႈတီႈလီလႆႈ ၼႆႉပဵၼ်လွင်ႈတၢင်းဢၼ်ႁဝ်းထုၵ်ႇလီယၢတ်ႇၼမ်ႉပၼ် ပေႃႈမႄႈပီႈၼွင်ႉဢၼ်သဵင်ႈႁၢႆတၢႆၵႂႃႇယဝ်ႉ။ မၢင်ၵေႃႉၵေႃႈဢမ်ႇယုမ်ႇ လွင်ႈၼႆႉဢမ်ႇၸႂ်ႈလွင်ႈပႅတ်ႈလၢႆၵူၺ်း ပဵၼ်လွင်ႈဢၼ်ၽြႃးပဵၼ်ၸဝ်ႈႁဝ်းႁေႃးဝႆႉဢေႃႈ။ မိူဝ်ႈၵူႈပွၵ်ႈ မီးဢူၺ်းၵေႃႉၵၼ်သွင်ၵေႃႉ ၶႃသွင်ၵေႃႉၼႆႉတၢႆၵႂႃႇယဝ်ႉ ၵူၺ်းသွင်ၶႃၸူဝ်းၵၼ်မႃးႁပ်ႉဢဝ်ၶဝ်ႈသွမ်းယၢတ်ႇၼမ်ႉ။ ဢတၢၵ်ႇၵေႃႉၼိုင်ႈမီးလုၵ်ႈသၢမ်ၵေႃႉ ထႅင်ႈၵေႃႉၼိုင်ႈမီးလုၵ်ႈၵေႃႉလဵဝ်။ ၵေႃႉဢၼ်မီးလုၵ်ႈသၢမ်ၵေႃႉ လႆႈၸူဝ်းႁွင်ႉဢဝ်ဢၼ်မီးလုၵ်ႈၵေႃႉၼိုင်ႈ ဝႃႈၵႂႃႇႁႃးၵႂႃႇႁပ်ႉဢဝ်ၶဝ်ႈသွမ်းယၢတ်ႇၼမ်ႉ။ ဢၼ်မီးလုၵ်ႈၵေႃႉၼိုင်ႈဝႃႈ ၵဝ်ဢမ်ႇမိူဝ်းယူဝ်ႉ ၵဝ်မီးလုၵ်ႈၵေႃႉလဵဝ်ၵူၺ်း ၵဝ်ၵူဝ်မၼ်းဢမ်ႇယၢတ်ႇပၼ်ဢေႃႈ။ ဢၼ်မီးလုၵ်ႈသၢမ်ၵေႃႉၵေႃႈၸင်ႇလၢတ်ႈဝႃႈ ၵႂႃႇ မႃးလႄႈ မႃးႁပ်ႉဢဝ်ၶဝ်ႈသွမ်းယၢတ်ႇၸွမ်းၵဝ်ဢေႃႈ။ ယွၼ်ႉၶႃသွင်ၵေႃႉပဵၼ်ဢူၺ်းၵေႃႉၵၼ် သွင်ၶႃၸင်ႇမိူဝ်းၸွမ်းၵၼ်တီႈၵျွင်း။ ၼင်ႇၼၼ်ယဝ်ႉ ထိုင်မိူဝ်းၵႂႃႇတီႈၵျွင်း ပုၼ်ႈတႃႇတေၵႂႃႇႁပ်ႉဢဝ်ၵုသူဝ်ႇ ၽိူဝ်ႇၵႂႃႇထိုင် ဢၼ်မီးလုၵ်ႈသၢမ်ၵေႃႉ သမ်ႉဢမ်ႇမီးၽႂ်ယၢတ်ႇၼမ်ႉပၼ်။ ၵွပ်ႈဝႃႈမီးလုၵ်ႈသၢမ်ၵေႃႉ ၽႂ်ၵေႃႈထၢင်ႇၽႂ်ယၢတ်ႇပၼ်ယဝ်ႉ။ ဢၼ်မီးလုၵ်ႈၵေႃႉၼိုင်ႈ သမ်ႉယၢတ်ႇပၼ်။ မၼ်းၸင်ႇႁွင်ႉဢဝ်ဢၼ်မီးလုၵ်ႈသၢမ်ၵေႃႉမႃးဝႃႈ မႃးႁပ်ႉဢဝ်ၶဝ်ႈသွမ်းယၢတ်ႇၸွမ်းၵဝ်လႄႈ။ ဢၼ်မီးလုၵ်ႈသၢမ်ၵေႃႉၵေႃႈလႆႈႁွင်ႉႁႆႈဢမ်ႇသုတ်းသဵင် လႆႈယွၼ်ႉဝူၼ်ႉဝႃႈ လုၵ်ႈတင်းသၢမ်ၵေႃႉ ဢမ်ႇမီးၽႂ်မႃးယၢတ်ႇၼမ်ႉသေၵေႃႉ။ ထႅင်ႈၵေႃႉၼိုင်ႈသမ်ႉ ယွၼ်ႉဝႃႈ မီးလုၵ်ႈၵေႃႉလဵဝ်ၵူၺ်းလႄႈ ၸင်ႇလႆႈၶတ်းၸႂ်ယၢတ်ႇပၼ်ၵူႈပီ။ ၵွပ်ႈၼႆ ဢမ်ႇၸႂ်ႈမိူဝ်ႈမီးမိူင်းၵူၼ်းၵူၺ်း ဢၼ်ႁဝ်းတေလႆႈလိုမ်းလႃး၊ သင်တၢႆၵႂႃႇယဝ်ႉၵေႃႈ တေလႆႈယၢတ်ႇၼမ်ႉထႅင်ႈ။ ပေႃးၸိူင်ႉၼၼ် ယႃႇပေလိုမ်းၵုင်ႇပေႃႈမႄႈ၊ ထိုင်ၶဝ်တေတၢႆၵႂႃႇယဝ်ႉၵေႃႈ ၶတ်းၸႂ်ယၢတ်ႇၼမ်ႉ ၽႄမဵတ်ႉတႃႇ ပုၼ်ႈတႃႇၶဝ်တေပူၼ်ႉလွတ်ႈလႆႈၼႆႉ ယူႇတီႈလုၵ်ႈလၢင်းတၢင်းလင်ပုၼ်ႈၼိုင်ႈ။ ၵွပ်ႈပိူဝ်ႈသင် ဢမ်ႇမီးပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်သဵင်ႈႁၢႆတၢႆၵႂႃႇယဝ်ႉ ႁဵတ်းႁႃၸၢမ်ဝႆႉ၊ ဢမ်ႇဝႃႈတေပဵၼ်ႁိူၼ်းယေး ႁိုဝ် သူၼ်ၵၢၼ် တင်းသဵင်ႈ ႁဝ်းပဵၼ်လုၵ်ႈလၢင်းမႃးပုတ်ႈၸမ်ၵူၺ်းလႄႈ ယဝ်ႉၵွပ်ႈၼႆ တေဢမ်ႇလႆႈလိုမ်းယၢတ်ႇၼမ်ႉပၼ်ၶဝ်လႃးလႃး ဢေႃႈၶႃႈ။ လိုၼ်းသုတ်းမႃး ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈၶဝ် ယႃႇပေလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ ပုၼ်ႈတႃႇႁဝ်းၶႃႈတေမီးႁႅင်းၸႂ် တႃႇတေႁဵတ်းၶလိပ်ႉဝီႇတီႇဢူဝ်ႇထႅင်ႈတင်းၼမ်ၼၼ်ႉ ယွၼ်းႁႂ်ႈပီႈၼွင်ႉၶဝ်ၵူတ်းတိတ်းတၢမ်းပၼ်ၽွင်ႈၶႃႈ။ မႂ်ႇသုင်ၶႃႈ။ လိုၼ်းသုတ်း ယွၼ်းႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈ လႆႈၵတ်းယဵၼ်တူဝ်ၸႂ်သွင်ပႃးၵၼ်ၵူႈၵေႃႉသေၵမ်းၶႃႈ။